ၵဝ်လမ်ႁဵတ်း ၵဝ်လမ်ႁဵတ်း။ ၸမ်တေထိုင်ဝၼ်းၵႂႃႇၵုင်းထဵပ်ႈၶိုၼ်းယဝ်ႉလႄႈၼႆ တေၵႂႃႇၼႂ်းဝဵင်း တေၵႂႃႇသိုဝ်ႉသိုဝ်ႉသၢႆသၢႆဢိတ်းၼိုင်ႈ။ ၵွၼ်ႇပႆႇၵႂႃႇၵေႃႈ မႃးလဵင်ႉၼမ်ႉဢၢႆႈၼွင်ႉဢွၼ်ႇၶဝ်။ ၼႆႉၵေႃႈမီးတီႈႁိူၼ်း ယွၼ်ႉပိူဝ်ႈပိူၼ်ႈၽုၵ်ႇၶူဝ်းသူၼ်လႄႈ ဢမ်ႇၸၢင်ႈပွႆႇ။ မႃးဝႄႉတူၺ်းမႄႈတႃႇသိူဝ်ပိူၼ်ႈဢိတ်းၼိုင်ႈႁႄ။ ၵဝ်လမ်ႁဵတ်း။ မိူဝ်ႈၽွင်းၼွင်ႉယိင်းဝႃႈ ႁဵတ်းသင်ၼႃႈႁႃးပဵၼ်လမ်လႃႇၼႆ ႁႃးတႄႉပေႃးတၼ်းလိူတ်ႈမဝ်ယဝ်ႉ မၼ်းသမ်ႉၵႃႈမီးၵႃႈၽိူၵ်ႇ။ တွင်ႉမႆႈၶဝ်ႈၼႃႇဢလႃးလႄႈ မႃးဝႄႉၵိၼ်ၶဝ်ႈတီႈလႅင်းဝၼ်းၵၢင်မိူင်းလႃႈသဵဝ်ႈၶႃႈ။ ဢမ်ႇလႆႈၵိၼ်ႁွႆးမိုဝ်းၶဝ်ၼႆႉ 3 ပီပၢႆ ၸမ် 4 ပီ။ တၼ်းႁဵတ်းလၢၼ်ႉယႂ်ႇဝႃႈယႂ်ႇၶႃႈ။ ဝၢၼ်ၼႃႇၶႃႈ ဢမ်ႇပေႃးဢူမ်ႈယႂ်ႇဢူမ်ႈလူင် ၼႆႉၵေႃႈမႃးၸွမ်းၼွင်ႉယိင်းၶႃႈ။ ဢေႃႈ ၼွင်ႉယိင်းတူဝ်လီႁဝ်းၼႆႉ ၸိုဝ်ႈႁွင်ႉဝႃႈ မွၵ်ႇၵွၼ်ႇၶမ်း။ လၢၼ်ႉၶဝ်ႈၽၵ်းတီႈၼႆႈ ပိုတ်ႇမိူဝ်ႈႁဝ်းၵေႃႉလဵၵ်ႉ မိူဝ်ႈႁဝ်းတင်းတိုၵ်ႉၽွင်းၶိုၼ်ႈၵျွင်း ပေႃးတွင်းဢမ်ႇၽိတ်းတႄႉ လႅပ်ႈတေပဵၼ် 2012။ ပီႈၶဝ်တႄႇၶၢႆၼႆႉ တေမီးၽိူၼ်ၶူင်ဢၼ်ၼိုင်ႈလႄႈ တင်းၸွင်ႈဢၼ်ၼိုင်ႈၵူၺ်း။ မိူဝ်ႈလဵဝ်လၢၼ်ႉယႂ်ႇတႄႉတႄႉဝႃႈဝႃႈ 10 ပီပၢႆဢိတ်းၼိုင်ႈ။ ၵိၼ်ယဝ်ႉၵေႃႈ တေၶိုၼ်းမႃးသိုဝ်ႉပၢတ်ႇ တွၼ်ႈတႃႇတေမိူဝ်းၸႅၵ်ႇပၼ်လုၵ်ႈႁဵၼ်းတႆးႁဝ်းၶႃႈတီႈဝၢၼ်ႈ။ ထႅင်ႈဢိတ်းၼိုင်ႈ တေပိုတ်ႇႁူင်းႁဵၼ်းတႆးယဝ်ႉၼႆလႄႈ ၸွႆႈဢၼ်လႂ်လႆႈၵေႃႈၸွႆႈ။ ဢွၼ်တၢင်းတေၵႂႃႇၶႂ်ႈလဵင်ႉတူမ်ႈလၢၼ်ႈတီႈႁိူၼ်းလႄႈၼႆ တင်းၼွင်ႉယိင်းႁႄၵေႃႈ ၶဝ်ႈၵၢတ်ႇဝၢႆးဝၼ်းၶႃႈဢေႃႈ။ မႃးႁႃသိုဝ်ႉသိုဝ်ႉသၢႆသၢႆဢိတ်းဢွတ်း။ တၢင်းမိူဝ်းႁိူၼ်းႁၼ်ပိူၼ်ႈၶီႇမႃႉ တၼ်းတိုၵ်ႉမီးမႃႉယူႇတူၺ်းၶႃႈလူး။ ၼႆႉၵေႃႈၸွႆႈၵၼ်ႁၢင်ႈႁႅၼ်းယဝ်ႉတူဝ်ႈ။ ၶမ်ႈၼႆႉတႄႉ ၵိၼ်သဵင်ႈၵေႃႈၵိၼ်ဢဵၼ်။ မဵင်းၼေႃႈ။ ပိင်ႈဢဝ်တီႈၼၼ်ႈလႆႈၵိၼ်လႄႈ တူမ်ႈသႂ်ႇမေႃႈလဵဝ်မူတ်း။ တူမ်ႈၾႆးၾိုၼ်းၼႆႉတႄႉ သႂ်ႇၾႆးမၼ်းၼမ်ၼမ်ႁႄၵေႃႈ ၵမ်းၵူၺ်းၵေႃႈလႆႈၵိၼ်။ ၵၢမ်ႇသုၼ်ႇမုၼ်လီဢၼ်ဝႃႈၼၼ်ႉ ဢမ်ႇငၢႆႈငၢႆႈၶႃႈ။ ၶမ်ႈၼႆႉသမ်ႉ ၾႆးၾႃႉမႃးဢဝ်လီလီ ဢမ်ႇမွတ်ႇသေဢိတ်း။ ၵမ်ႈၽွင်ႈၵေႃႈၵိၼ်တီႈၼႂ်းႁိူၼ်း ၵမ်ႈၽွင်ႈၵေႃႈၵိၼ်တၢင်းၼွၵ်ႈ ၽႄၵၼ်ဢိတ်းဢွတ်း။ ၵမ်ႈၽွင်ႈသမ်ႉမၵ်ႉဢၼ်ၽဵတ်း ၵမ်ႈၽွင်ႈသမ်ႉဢမ်ႇၽဵတ်းၼႆၶႃႈဝႃႈၼႄႇ။ တေပဵၼ်ၼွင်ႉယိင်းမႄႈ တေပဵၼ်ၼွင်ႉၸၢႆးမႄႈ ယဝ်ႉၵေႃႈတင်းပီႈၼွင်ႉႁိမ်းႁွမ်းႁိူၼ်းဢိတ်းဢွတ်း။ ႁႃးၵေႃႈပၼ်ႇပိုဝ် ပၼ်ႇပိုဝ် တေၵႂႃႇၸိမ်းတူၺ်းသေၵွၼ်ႇၶႃႈ။ ႁမ်ႉပေႃးငႅၼ်ႈပီႈသီႇလူင်းၵႂႃႇယဝ်ႉ။ လၢႆးၸဵတ်းမိုဝ်းၵၢပ်ႈပၢၼ်မႂ်ႇ ယႃႇယိူင်ႈၶႃႈၼႃႈ ၼွင်ႉၼွင်ႉၶဝ်။ ႁိုင်ႁိုင်ၼၢၼ်းၼၢၼ်း လႆႈၵိၼ်ႁူမ်ႈၵၼ်ၸိူင်ႉၼႆၵေႃႈ လီၵျေႃႇတႄႉတႄႉၶႃႈ။ ၸွႆႈၵၼ်ႁဵတ်း ယဝ်ႉၵေႃႈၸွႆႈၵၼ်ၵိၼ်။ ပေႃးဝႃႈႁဝ်းၵႂႃႇၵိၼ်တီႈၼႂ်းသႅင်ႇမၼ်း တီႈလႃႈသဵဝ်ႈ ႁဝ်းသမ်ႉတေၵႂႃႇၵႂႃႇမႃးမႃး ဝႃႈၸိူင်ႉၼႆၵေႃႈ ဢမ်ႇငၢႆႈငၢႆႈ။ သိုဝ်ႉႁႄၵေႃႈ မႃးႁဵတ်းဢဝ်တီႈႁိူၼ်း။ မေႃႁဵတ်းၸိူင်ႉႁိုဝ်ၵေႃႈၸတ်း တွၼ်ႈတႃႇႁႃးတႄႉ ၵဵဝ်ႉသမ်ႉပေႃးဢမ်ႇၵိုတ်းလႆႈယဝ်ႉၶႃႈ။ ဢၼ်ၼႆႉၵေႃႈ တေပဵၼ်ၼွင်ႉသၢဝ်ၶႅၼ်ႈတွင်ႉလႄႈတင်း ပီႈၼွင်ႉႁိမ်းႁိူၼ်းၶႃႈ။ ဢဝ်ပဵၼ်ဝႃႈ တူမ်ႈလၢၼ်ႈ တူမ်ႈလေႃးလႄးၵၼ်မူတ်းၶႃႈ။ ဢရသႃႇမၼ်းၵေႃႈ မႃးၵေႃႈမဵဝ်းမဵဝ်း။ ၵိၼ်ၵေႃႉလဵဝ်တႄႉၵေႃႈ ဢရသႃႇတေဢမ်ႇပေႃးၶႅမ်ႉ၊ ၵူၺ်းၵႃႈ ပေႃးၵိၼ်ၸွမ်းၵူၼ်းၼမ်ၼႆ တေလႆႈဝႃႈ တင်းဢုပ်ႇတင်းၵိၼ်ႁႄၼႆ ၶႅမ်ႉတႄႉတႄႉ။ သႆႈၼႆႉ တေႁဵတ်းၸိူင်ႉႁိုဝ်ၵိၼ် ၼဵဝ်ဝႃႈၼဵဝ်ၼႆၶႃႈဝႃႈ ၼွင်ႉယိင်းပွင်ႉ။ မႃးတူၺ်းၵႂႃႇပိင်ႈယဝ်ႉၵေႃႈ ႁၢမ်ႈၶႆႈလႅပ်ႈဝၢၼ်ဝႆႉ။ ၵိၼ်ယဝ်ႉၵေႃႈ ၶဝ်ႈၵၢၼ် တၼ်းမီးၶၢဝ်းယၢမ်းၼိုင်ႈဢိတ်းၵေႃႈ ၸတ်းၼိုင်ႈဢိတ်းယဝ်ႉ ၼႅတ်ႈႁႅင်းၼႃႇၶႃႈ။ ၶႃႈမႃးတီႈႁိူၼ်း ၸင်ႇၵွႆႈႁူႉဝႃႈ ၶၢဝ်းယၢမ်းၼႆႉ မၼ်းလွင်ႈယႂ်ႇႁႅင်းၵႃႈႁိုဝ်။ ၵမ်ႈၽွင်ႈတႄႉ ၼင်ႈႁႂ်ႈၸွႆႈၶႃႈဝႃႈ သုတ်းလပ်းသုတ်းၼွၼ်း။ ၽိူဝ်ႇၵိၼ်ၵိၼ်သိမ်းသိမ်းယဝ်ႉၵေႃႈ မီး 12 မူင်းၵၢင်ၶိုၼ်းယဝ်ႉလႄႈၼႆ။ ၵူၺ်းၵႃႈ ယိပ်းၵေႃႉလဵဝ်သမ်ႉ ဢမ်ႇၸၢင်ႈလႄႈ ၵႃႈလႆႈႁႂ်ႈမႄႈၸွႆႈ။ လိုၼ်းသုတ်းၵေႃႈ ယဝ်ႉတူဝ်ႈလီငၢမ်း။ ၽႂ်တေမႃးၸႂ်ႉႁိူၼ်းၵေႃႈ ဢဝ်ႁေ 2 လိူၼ်ၼၼ်ႉၶႃႈၼႃႈ။ ၶၢဝ်းယၢမ်းၼႆႉ မူတ်းဝႆးၼႃႇ။ မႂ်ႇသုင်ၵူႈၵေႃႉၶႃႈ။ ထူပ်းၵၼ်ဝီႇတီႇဢူဝ်ႇႁူဝ်ၼႃႈ။